WeChat မၼ်းႁဵတ်းၸိူင်ႉႁိုဝ်ပၼ်ငိုၼ်းႁဝ်း၊ ယဝ်ႉၵေႃႈ WeChat မၼ်းတမ်းပၵ်းပိူင်ဝႆႉၸိူင်ႉႁိုဝ်လၢႆ၊ ယဝ်ႉၵေႃႈ မၼ်းမီးပၵ်းပိူင်ဢီႈသင်လၢႆၼႆ ဝၼ်းမိူဝ်ႈၼႆႉ သင်ၸိူဝ်ႉပီႈၼွင်ႉၶဝ်ၶႃႈပႆႇႁူႉၼႆ ၶဝ်ႈမႃးလဵပ်ႈႁဵၼ်းၸွမ်းၶႃႈၼေႃႈ။ ၶႃႈတေမႃးလၢတ်ႈၼႄလွင်ႈဝႃႈ WeChat မၼ်းမီးၸိူင်ႉႁိုဝ်လၢႆ၊ မၼ်းတမ်းပၵ်းပိူင်ၸိူင်ႉႁိုဝ်လၢႆ၊ ႁဝ်းၸင်ႇတေလႆႈငိုၼ်း၊ မၼ်းတႅပ်းတတ်းပၼ်ႁဝ်းၸိူင်ႉႁိုဝ်လႄႈ ႁဝ်းၸင်ႇလႆႈငိုၼ်း၊ ႁဝ်းတေလႆႈႁဵတ်းႁိုဝ်လႄႈ မၼ်းၸင်ႇတေလႆႈငိုၼ်း၊ ႁဝ်းၸင်ႇတေလႆႈၶၢႆလႆႈ၊ ၸွင်ႇႁဝ်းတေမီးတိုဝ်ႉတၢင်းတႃႇတေလႆႈငိုၼ်းၼႂ်း WeChat ၼႆႉၶႃႈႁိုဝ်ၼႆ။ ဢေႃႈၶႃႈ ဝၼ်းမိူဝ်ႈၼႆႉ သင်ၸိူဝ်ႉပီႈၼွင်ႉၶဝ်ပႆႇႁူႉ မႃးၶႃႈ ၶဝ်ႈမႃးတူၺ်းဝီႇတီႇဢူဝ်ႇၼႆႉ တေႃႇပေႃးသုတ်းၶႃႈ။ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ၶႃႈတေမႃးလၢတ်ႈၼႄ တွၼ်ႈတႃႇႁဝ်းၶႃႈ တေႁဵတ်းႁိုဝ်လႆႈငိုၼ်းၼႂ်း WeChat ၼႆႉၶႃႈၼေႃႈ။ ယဝ်ႉၵေႃႈ ပၵ်းပိူင်မၼ်းမီးၸိူင်ႉႁိုဝ်သေလႄႈ ႁဝ်းၶႃႈတေလႆႈၶၢႆ WeChat လႆႈၼင်ႇႁိုဝ် ပိူၼ်ႈတေသိုဝ်ႉ WeChat ႁဝ်းၼၼ်ႉလႆႈ။ ယဝ်ႉၵေႃႈ ႁဝ်းတေလႆႈလုမ်းလႃး WeChat ၸိူင်ႉႁိုဝ်ၼႆ သင်ၸိူဝ်ႉပီႈၼွင်ႉၶဝ်ၶႂ်ႈႁူႉၼႆ ဢွၼ်ၵၼ်ၶဝ်ႈမႃးလဵပ်ႈႁဵၼ်းၼႂ်းဝီႇတီႇဢူဝ်ႇၼႆႉ တေႃႇပေႃးသုတ်းၶႃႈ။ ဢေႃႈၶႃႈ ဢွၼ်တၢင်းသုတ်း ၶႃႈတေမႃးလၢတ်ႈၼႄ မိူၼ်ၼင်ႇၼႂ်း WeChat ၼႆႉ ႁဝ်းၶႃႈတေလႆႈမီးတီႈၼႆႈၶႃႈ။ ၼႆႉမၼ်းတေပဵၼ် ၶဝ်ႈမႃးတီႈၼႂ်း setting မၼ်းၼႆႉၶႃႈ ၽၢႆႇတၢင်းၼႆႉသုတ်းသုတ်းၶႃႈၼႃႈ။ တီႈၼႆႈၶႃႈ ၶဝ်ႈမႃးတီႈၼႆႈၶႃႈ။ ႁဝ်းတဵၵ်းၶဝ်ႈမႃးၵႃႈၼႆႉယဝ်ႉ ၶိုၼ်းၶဝ်ႈမႃးတီႈ setting မႃးၼႆႉၶႃႈၼႃႈ။ ၶဝ်ႈမႃးၼႆႉၶႃႈ။ ပေႃးၶဝ်ႈမႃးယဝ်ႉ ၶိုၼ်းမႃးတဵၵ်းထႅင်ႈ ထႅဝ်တၢင်းၼိူဝ်ၼႆႉ တီႈၼႆႈၶႃႈ။ ဢေႃႈၶႃႈ ၵမ်းၼႆႉ ၶိုၼ်းမႃးထႅင်ႈတီႈဢၼ်ၼႆႉၶႃႈၼႃႈ။ ဝင်ရောက်မှု စက်ပစ္စည်းများ ၼႆႉၶႃႈ။ ၽၢႆႇဢင်းၵိတ်ႉတႄႉၵေႃႈ ၶႃႈပႆႇပိၼ်ႇဝႆႉၶႃႈၼေႃႈ။ ၵမ်းၼႆႉ ႁဝ်းၶိုၼ်းတဵၵ်းၶဝ်ႈမႃးတီႈၼႆႈ ၼႆႉၶႃႈ။ မၼ်းၼႆႉ ပေႃႇမႃးပၼ်တီႈၼႆႈၶႃႈ။ ၼႆႉတႄႉ ၾူၼ်းၶႃႈတႄႉ မၼ်းပေႃႇၶႃႈၼႃႈ၊ မၼ်းတေမွတ်ႇၸွမ်းပႅတ်ႈၶႃႈ။ ဝၢင်းလုၵ်ႈၾူၼ်း ဝၢင်းလုၵ်ႈၼႆႉ တီႈမိူဝ်ႈႁဝ်းဝၼ်းႁဝ်းတေၸႃႉၽုၺ်ႇ မၼ်းတေပေႃႇမႃးပၼ်တၢင်းတႂ်ႈသုတ်းသုတ်းဢေႃႈ။ မၼ်းတေမီးသၢၵ်ႈသေႇမၼ်းတီႈၼႆႈၶႃႈ။ ၼင်ႇႁိုဝ်ႁဝ်းၶႃႈတေလႆႈငိုၼ်းၼႆ ႁဝ်းတေလႆႈမီးသၢၵ်ႈသေႇမၼ်းၸိူင်ႉၼႆဝႆႉၶႃႈၼႃႈ။ ပေႃးမၼ်းမီးတီႈၼႆႈၼႆ သင်ဝႃႈႁဝ်းလႅၵ်ႈၾူၼ်းၵႂႃႇယဝ်ႉၼႆ ၼၼ်ႉၵေႃႈ ၾူၼ်းႁဝ်းၼႆႉ မၼ်းမွတ်ႇပႅတ်ႈၸွမ်းၼႆ မၼ်းတေမီးဝႆႉ ဢၼ်ၼမ်ႁိုင်မၼ်းၼႆၶႃႈၼႆ ႁဝ်းတေလႆႈၶိုၼ်းၶဝ်ႈတူၺ်းတီႈၼႆႈၶႃႈ။ ၶိုၼ်းဢွၵ်ႇမႃးၵႃႈၼႆႈၶႃႈၼႃႈ။ ဢွၵ်ႇမႃးထႅင်ႈ ဢွၵ်ႇမႃးထႅင်ႈ ၶိုၼ်းၶဝ်ႈမႃးတီႈ တုမ်ႇမၼ်းၼႆႉၶႃႈ။ ၶဝ်ႈမႃးၵႃႈၼႆႈ ယဝ်ႉၶဝ်ႈမႃးတီႈ WeChat ဢဝ်ၼႆႉၶႃႈ။ ၶဝ်ႈမႃးတဵၵ်းတူၺ်းတီႈၼႆႈၶႃႈ။ ဢူဝ်ႇၶေႇ ပေႃးၶဝ်ႈမႃးၼႃႈၼႆႉယဝ်ႉၼႆ ႁဝ်းၶႃႈတေမီးၵႃႈလႂ်လႃႇၼႆ ၶိုၼ်းၶဝ်ႈမႃးတီႈ ဢၼ်ၼႆႉၶႃႈၼႃႈ ႁၢင်ႈတေႃႇလႃႇၼႆႉၶႃႈ။ တဵၵ်းၶဝ်ႈၵႂႃႇတီႈၼႆႈ။ ဢူဝ်ႇၶေႇ ၵမ်းၼႆႉ ၶိုၼ်းမႃးတူၺ်းၵႃႈလႂ်လႃႇၼႆ ဢမ်ႇႁၼ် ၸိူဝ်းၼႆႉ ဢမ်ႇႁၼ်ၶႃႈၼေႃႈ။ ၶဝ်ႈမႃးတူၺ်းတီႈမတ်ႉတၢၼ်းၼႆႉၶႃႈ တီႈမၢႆတွင်းမၼ်းဝႆႉၶႃႈ။ ပိူၼ်ႈပၼ်ဝႆႉၵမ်းလဵဝ်ၶႃႈ။ ပႆၵမ်းၶႃႈ။ ဢူဝ်ႇၶေႇ ဢွၵ်ႇမႃးယဝ်ႉၶႃႈ။ ၼႆႉၶႃႈ WeChat ၼႆႉ ၶႃႈလႆႈၽုၺ်ႇမႃး မိူဝ်ႈဝၼ်းထီႉ 17 ဝၼ်း 12 လိူၼ် ပီ 2022 ယၢမ်း 21 မူင်း 27 မိၼိတ်ႉ 21 မူင်းၼႆႉ ၶႂ်ႈပွင်ႇဝႃႈ 9 မူင်းၼၼ်ႉၶႃႈၼေႃႈ၊ 9 မူင်းၵၢင်ၶမ်ႈ 9 မူင်းၸမ်ၶႂၢႆး ထႅင်ႈ 3 မိၼိတ်ႉ ၼႆၵေႃႈဝႃႈလႆႈၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ သၢၵ်ႈသေႇမၼ်း တေလႆႈမီးတီႈၼႆႈၶႃႈၼႃႈ။ ႁဝ်းၶႃႈတေလႆႈမႃးႁႃတီႈၼႆႈ ဢၼ်ၼိုင်ႈလႄႈဢၼ်ၼိုင်ႈ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ တေမိူၼ်ၵၼ်ၶႃႈၼေႃႈ။ ဢၼ်ၶႃႈႁဝ်းယၢမ်ႈၶၢႆမႃး WeChat မၼ်းၵေႃႈတေမီးသၢၵ်ႈသေႇမၼ်းတီႈၼႆႈ။ ႁဝ်းဢဝ်ၼႆႉပၼ်ပိူၼ်ႈၵေႃႈ ပိူၼ်ႈၵေႃႈႁပ်ႉဢဝ်ယူႇ။ ၵမ်းၼႆႉ ႁဝ်းၶိုၼ်းၶဝ်ႈမႃးတူၺ်းထႅင်ႈ တီႈႁၢင်ႈႁူဝ်ၵူၼ်းတီႈၼႆႈၶိုၼ်းၶႃႈၼႃႈ။